ႁဝ်းမႃးပဵၼ်ၵူၼ်း ႁႂ်ႈႁူႉၸၵ်းၵူၼ်း။ ပေႃးပဵၼ်ၵူၼ်း ႁဝ်းဢမ်ႇႁူႉၸၵ်းၵူၼ်း ပွင်ႇဝႃႈ ႁဝ်းဢမ်ႇၸႂ်ႈၵူၼ်း။ ႁဝ်းပဵၼ်ၵူၼ်း ႁဝ်းႁူႉၸၵ်းၵူၼ်း ႁဝ်းပဵၼ်ၵူၼ်း။ ပေႃးပဵၼ်ၵူၼ်း ႁႂ်ႈပဵၼ်ပုတ်ႉထၽႃႇသႃႇ၊ ပဵၼ်ပုတ်ႉထၽႃႇသႃႇ သမ်ႉႁႂ်ႈပဵၼ်ဢရိယႃႇ မီးသၢမ်မဵဝ်း။ ၵူၼ်းၼႆႉ ပဵၼ်ၵႂၢမ်းၶွင်ပႃႇလိ မၼုတ်ႉသ တႆးႁဝ်းၼႆႉ ၵူၼ်းဢမ်ႇမီးဢထိပ်ႉပႄႇသင်။ ထႆးၶဝ် မိူင်းၶဝ် ၵူၼ်းၼႆႉ ၸႂ်ႈၶဝ် ႁဵတ်းႁၢႆႉႁဵတ်းလီ လေႃးလႄးၵၼ်ၼေႃႈ ၵူၼ်း။ မိူဝ်ႈဝႃႈတႃႉၼႆႉ သုရႃႇ မေႇရယ မၸ်ႉၸပႃႇတထႃႇဝၼႃႇ ဝေႇရမၼီႇ ထၢမ်လီ မိူဝ်းႁိူၼ်းၵပ်းဝၢၼ်ႈ မႂ်ႇထိုင်ဝၢၼ်ႈ မိူဝ်းၵိၼ်လဝ်ႈ ၵူၼ်း မႅၼ်ႈ ပၢၼ်ထႆးၼႃႇ ထုၵ်ႇ ႁဵတ်းလီ ႁဵတ်းႁၢႆႉ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ ထၢမ်လီ ႁဵတ်းလီ ၵပ်းမိူဝ်းဝၢၼ်ႈ ၵႂႃႇပဵၼ်ပႃ ထၢမ်လၢႆႉ ၵူၼ်း ၵူၼ်းၵၼ်ၼေႃႈ ၵူၼ်းၼႆႉ ၸႂ်ႈ ပၢၼ်တႆးၵူၼ်းၼႆႉ ၸၢင်ႈလၢတ်ႈ တီႈဝႃႈႁိုဝ် ဝႃႈတူဝ်သွင်ၵိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႉၼႆဝႆႉ။ ပႃႇလိဝႃႈ မၼုတ်ႉသ မႃးပွင်ႇၵႂၢမ်းတႆးဝႃႈၵူၼ်း ပွင်ႇၵႂၢမ်းထႆးဝႃႈၵူၼ်း။ ထႆးၵူၼ်းၸႂ်ႈဢမ်ႇၸႂ်ႈ တႆးၵူၼ်းၸႂ်ႈဢမ်ႇၸႂ်ႈ။ မၼုတ်ႉသၼၼ်ႉ ပွင်ႇဝႃႈႁိုဝ် ၵုသလေႇ ထမ်ႇမေႇၼ ၼမတိတိ မၼုတ်ႉသေႃး ၼႆႉ။ ၵမ်းၼိုင်ႈ မၼေႃးဝိၺၢတ်ႈတိ ဢေႇတေၼတိ မၼုတ်ႉသေႃး ၼႆႉ။ ၵမ်းၼိုင်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမတိတိ မၼုတ်ႉသေႃး ၼႆႉ။ ပႃႇလိၼႃႇ ၵူၼ်းဢၼ်ဝႃႈၼၼ်ႉ မီးၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ မီးၺၢၼ်ႇပိင်ႇၺႃႇ ႁူႉဝႃႈ တုၵ်ႉၶသၸ်ႉၸႃႇ ၶၢၼ်ၸႂ်လူင်ၼၼ်ႉ ဢမ်ႇၸႂ်ႈၵဝ် ဢၼ်မီးၸႂ်သေၼၼ်ႉ ၸင်ႇဝႃႈ မၼုတ်ႉသ ပႄႇဝႃႈၵူၼ်း။ ပေႃးႁဝ်းမီးၸႂ်ၺၢၼ်ႇပိင်ႇၺႃႇ ႁၼ်တုၵ်ႉၶသၸ်ႉၸႃႇ ဢမ်ႇႁူႉဝႃႈ တုၵ်ႉၶသၸ်ႉၸႃႇ ၶၢၼ်ၸႂ်လူင်ၼၼ်ႉ ပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ပွင်ႇဝႃႈ ဢမ်ႇၸႂ်ႈၵူၼ်းဢေႃႈ။ မိူၼ်မႅဝ်း မႃတႄႉမႃၼႃႇ ၵူၼ်းလႆႈပဵၼ်ဝႆႉ ၼင်ႈႁႂ်ႈလူမ်းၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈ ပွင်ႇဝႃႈၵိူတ်ႇ ဢွၵ်ႇ ပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ၶႂ်ႈဝႃႈ ဝၢင်းၶပ်ႉမၼ်းလႆႈ တႄႉဝႃႈ ဢမ်ႇဝႃႈလႆႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ပေႃးႁူႉၸၵ်းဢၼ်ၼႆႉ မၼုတ်ႉသ ပဵၼ်ၵူၼ်းဢေႃႈၼႃႇ။ ၼွၼ်းၼႆႉ ပွင်းဝႅပ်ႇ ပွင်းပေႃးၵိူတ်ႇ ဝႅပ်ႇမၼ်းပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ဝၢင်းၶပ်ႉမၼ်းလႆႈ ပဵၼ်ဢၼတ်ႉတ။ ပေႃးႁူႉၸၵ်းဢၼ်ၼႆႉ ႁဝ်းပဵၼ်ၵူၼ်းဢေႃႈၼႃႇ။ ပေႃးပဵၼ်ၵူၼ်းဢေႃႈ ပုတ်ႉထတိတိ ပုတ်ႉထေႃး ၶႂ်ႈဝႃႈ ႁူႉတိုၼ်ႇ ၵႂၢမ်းတႆးဝႃႈ ႁၼ်ႁူႉ တိုၼ်ႇ ပွင်ႇဝႃႈ ႁၼ်ဢေႃႈ ပေႃးဢမ်ႇတိုၼ်ႇဝႃႈ တၢႆဢေႃႈ။ ႁၼ်သင် ႁၼ်တုၵ်ႉၶ တုၵ်ႉၶသင်ဢႃႈ ၸႃႇတိတုၵ်ႉၶ ၵိူတ်ႇမႃးၵေႃႈတုၵ်ႉၶ မီးယူႇၼႂ်းတွင်ႉၼႂ်းပုမ် ၶၢဝ်းတၢင်း 8 လိူၼ် 9 လိူၼ် တုၵ်ႉၶတီႈသုတ်း ၶိုၼ်ႈတူဝ်ၵေႃႈဢမ်ႇလႆႈ ယူႇၼႂ်းတွင်ႉမႄႈၼၼ်ႉ ၶၢဝ်းတၢင်း 8 လိူၼ် 9 လိူၼ် 10 လိူၼ်ၼႆႉ ပေႃးဝႃႈ ၸႃႇတိတုၵ်ႉၶ ၶၢၼ်ၸႂ်ၼၼ်ႉ မီးသင် ဢမ်ႇၸၢင်ႈလၢတ်ႈၽႂ် ၶိုၼ်ႈၸႂ်ၵေႃႈဢမ်ႇလႆႈ ၸႃႇတိတုၵ်ႉၶ။ ၸရႃႇတုၵ်ႉၶၼႆႉ ၸရႃႇၼႆႉဝႃႈ ၵိူင်းၼႆႉ ၵိူင်းဢႃႈ ၵိူင်းဢႃႈ ၸူးတၢႆ ဢၼ်ၼႆႉ တၢႆၼႆႉ ၵိူင်းၸူးၼႆႉ ပေႃးၵိူတ်ႇမႃး ၼိုင်ႈဝၼ်းၼႆႉ တေႃႇထိုင်တၢႆၼၼ်ႉ ႁွင်ႉဝႃႈ ၸရႃႇ ၵိူင်းဢႃႈ ၸူးတၢႆ ႁွင်ႉဝႃႈ ၸရႃႇ။ ၸရႃႇၼၼ်ႉ ပဵၼ်တုၵ်ႉၶ ပေႃးဝႃႈၼႆ ၶႂ်ႈပႆသၢမ်ၶႃၼႆႉ ၸရႃႇ သၢမ်ၶႃမႆႉဢၼ် တုၵ်ႉၶ ၼင်ႈၵေႃႈၶၢၼ်ၸႂ် လုၵ်ႉၵေႃႈၶၢၼ်ၸႂ် ၵိၼ်ၵေႃႈၶၢၼ်ၸႂ် ၸရႃႇတုၵ်ႉၶ။ ၵႂၢမ်းတႆးဝႃႈ ၵိူင်း ၵိူင်းဢႃႈ မၼ်းၵိူင်းၵႂႃႇၸူးတီႈဢၼ်တၢႆ မရၼတုၵ်ႉၶ။ ၵႂၢမ်းပႃႇလိ မရၼ တႆးဝႃႈတၢႆၼႆႉ ပႃႇလိဝႃႈ ဢႃႇၼ ဢႃႇၼ ပွင်ႇဝႃႈ လူမ်းဢွၵ်ႇၵႂႃႇ မႃႇရမႃး ဢမ်ႇႁႂ်ႈၶဝ်ႈၶိုၼ်း ပေႃးဢွၵ်ႇၵႂႃႇ ဢမ်ႇၶဝ်ႈၶိုၼ်းၼေႃႈ ၵႂၢမ်းတႆးဝႃႈတၢႆ ၵႂၢမ်းတႆးလူး ပေႃးဢွၵ်ႇဢမ်ႇၶဝ်ႈၶိုၼ်း ထူမ်ႈၵူင်ႈဢဝ် ဢၼ်ၼႆႉႁွင်ႉမရၼ။ ၶၢၼ်ၸႂ်ၵႃႈႁိုဝ် မၢင်ၵေႃႉၶီႈပေႃးလႆႈ ၼဵဝ်ပေႃးလႆႈ ၼမ်ႉတႃပေႃးဢွၵ်ႇ ၶီႈမုၵ်ႈပေႃးဢွၵ်ႇ ၵႃႉပေႃးဢွၵ်ႇ တၢင်းၶၢၼ်ၸႂ်မၼ်း ဢၼ်ၼႆႉႁွင်ႉဝႃႈ မရၼတုၵ်ႉၶ။ ဢၼ်ၼႆႉပဵၼ်ပိၺ်ႇၺႃႇ ပေႃးႁူႉပိၺ်ႇၺႃႇလႆႈၸိုင် ပဵၼ်တုၵ်ႉၶ ၶဝ်ပဵၼ်ၵူၼ်းဢဝ် ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ။ ပေႃးႁူႉႁၼ်ၼႃႇ ၼႂ်းတုၵ်ႉၶၶၢၼ်ၸႂ် ပဵၼ်ၵူၼ်းဢဝ်ၼႆၼႃႇ။ ပေႃးပဵၼ်ၵူၼ်းဢဝ် ႁႂ်ႈပဵၼ်ပုတ်ႉထၽႃႇသႃႇ။ ပုတ်ႉထၼႆႉ ၶႂ်ႈဝႃႈႁူႉတိုၼ်ႇ ၶႂ်ႈဝႃႈႁၼ်ႁူႉ တိုၼ်ႇ ပေႃးဢမ်ႇတိုၼ်ႇၵေႃႈတၢႆ ဢမ်ႇႁၼ်ဢဝ်။ ၶႂ်ႈဝႃႈႁၼ်ၼႆ ၸပ်းၼႃႇ။ ပုတ်ႉထၸဝ်ႈၼႆႉ ပွင်ႇဝႃႈၸဝ်ႈဢမ်ႇတၢႆ မၼ်းၸဝ်ႈပဵၼ်ဢၼတ်ႉတ ဢၼတ်ႉတဢမ်ႇတၢႆ ဢတ်ႉတတၢႆ။ ၵႂၢမ်းတႆးဝႃႈ ႁၼ်ႁူႉ ႁၼ်သင်ၼႆႉ ႁၼ်ပရမတ်ႉ မိူဝ်ႈၵႆႈ ပဵၼ်ပိၺ်ႇၺႃႇၼၼ်ႉ။ ပေႃးႁူႉပၺ်ႇၺႃႇ တေပဵၼ်ၵူၼ်း၊ ပေႃးႁၼ်ပရမၢတ်ႈ သမ်ႉပဵၼ်ပုတ်ႉထၽႃႇသႃႇ။ ၼင်ႈႁိုင်ႁိုင် ႁႂ်ႈၸဵပ်းၵိူတ်ႇ၊ ပေႃးၸဵပ်းၵိူတ်ႇမႃး ၸဵပ်းၼႃႇ ပဵၼ်တုၵ်ႉၶ။ ၸဵပ်းပဵၼ်ဝႃႇယေႃးထၢတ်ႈ၊ မႆႈပဵၼ်တေႇၸေႃးထၢတ်ႈ၊ မႆႈၸဵပ်းသွင်ဢၼ်ၼႆႉ ႁွင်ႉဢေႃးရၼိၵရုတ်ႈ။ တႄႉဝႃႈ ႁၢဝ်ႈႁႅင်းၶႅင်ႇၶိုၼ်ႈၼႃႇ။ ၸဵပ်းၼႆႉ ႁႂ်ႈၸဵပ်းၵိူတ်ႇ ၸပ်းတႃႇပေႃးလႆႈ ပဵၼ်ၵူဝ်၊ ၵူဝ်ၸဵပ်းပဵၼ်ဢတ်ႉတ။ ႁႂ်ႈဢမ်ႇၵူဝ်ၸဵပ်း မၼ်းၸႂ်ႈၵဝ် မၼ်းၵူဝ်။ ဢတ်ႉတမႃးပဵၼ်ၵဝ် ၵူဝ်ၸဵပ်း ၵူဝ်ၸဵပ်းၼႃႇ ၵူဝ်တၢႆၼႃႇ။ ႁႂ်ႈႁၼ်ၸဵပ်း၊ ပေႃးႁၼ်ၸဵပ်း မၼ်းပဵၼ်ပုတ်ႉထဢေႃႈ၊ တိၼ်ႇဢေႃႈ၊ တိၼ်ႇပဵၼ်ၵူၼ်းၸဝ်ႈပႃးၼႆဢေႃႈ။ ၸဵပ်းၼႆႉ ႁႂ်ႈႁူႉဝႃႈ ႁူႉဝႃႈ ဢမ်ႇၸႂ်ႈၶွင်ၵဝ် ဝႃႈၶပ်ႉဢမ်ႇလႆႈ မႃးလႆႈ။ ဢၼ်ႁွင်ႉႁူႉ တႄႉဝႃႈႁူႉ၊ ပေႃးႁၼ်ႁူႉၼႆ ႁဝ်းပဵၼ်ၵူၼ်းမၼ်းၸဝ်ႈ၊ ၵူၼ်းပုတ်ႉထ။ ပေႃးႁဝ်းဢမ်ႇႁၼ်ႁူႉ ႁဝ်းဢမ်ႇၸႂ်ႈၵူၼ်းမၼ်း။ ၵမ်းၼႆႉ ႁၼ်ႁူႉယဝ်ႉၼႆ ပဵၼ်ၵူၼ်းပုတ်ႉထယဝ်ႉၼႆ သမ်ႉၺႃးသႃႇသၼႃႇ။ သႃႇသၼႃႇပဵၼ်သင်ၼႆ ပဵၼ်ဢႁၼ်ႁူႉၵဝ်ဢေႃႈ။ ပုတ်ႉထၸဝ်ႈဝႃႈ ႁူႉႁၼ်ၼႆႉ ပုတ်ႉထၸဝ်ႈဝႃႈ ပေႃးပဵၼ်ၵႂၢမ်းဝႃႈ ႁၼ်ႁူႉ ႁၼ်သင် ႁၼ်ၸဵပ်း၊ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ၊ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ တိၵ်းတိၵ်း ဝူၼ်ႉမႃးတိၵ်းတိၵ်း ႁႂ်ႈၸဵပ်းၵိူတ်ႇၼမ်ၼမ် မႃးၸဵပ်းဝႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇပႃးလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၵဝ် ၼႆၵေႃႈ ဢၼ်ၼႆႉ ၺႃးသႃႇသၼႃႇယဝ်ႉ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလႆႈယွၼ်းၵႂႃႇၵမ်းလဵဝ်ဢႃႈ။ ပေႃးဢမ်ႇၸႂ်ႈၵူၼ်း ဢမ်ႇပဵၼ်ပုတ်ႉထၽႃႇသႃႇ ဢမ်ႇၺႃးသႃႇသၼႃႇ ယႃႇပေယွၼ်းမၵ်ႉၽူဝ်ႇ။ ၵႂႃႇယွၼ်းတီႈမုၼ်ၸဝ်ႈ မုၼ်ၸဝ်ႈၵေႃႈ ဢမ်ႇလႆႈမၼ်းႁိုဝ်ပၼ်ႁဝ်း။ ၶိုၼ်းၽြႃးၸဝ်ႈ ၽြႃးၸဝ်ႈလႆႈယဝ်ႉ မၼ်းသမ်ႉၼႃႇႁိုဝ်ပၼ်ၵဝ်။ ၽႂ်ႁဵတ်းၵေႃႈမၼ်းလႆႈ မၵ်ႉၽူဝ်ႇၼိပ်ႉပၢၼ်ႇ ၵႂႃႇယွၼ်းဢဝ်တီႈပိူၼ်ႈ တီႈပၼ် ၶိုၼ်းပဵၼ်ရႁၼ်းတႃႇၵေႃႈ မၼ်းပၼ်လႆႈ။ ပဵၼ်ၵူၼ်းယဝ်ႉ ပဵၼ်ပုတ်ႉထၽႃႇသႃႇ၊ ပဵၼ်ပုတ်ႉထၽႃႇသႃႇ ၺႃးသႃႇသၼႃႇ။ သႃႇသၼႃႇပဵၼ်ၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇ သႃႇသၼႃႇ သွင်ဢၼ်ၼိုင်ႈ။ ဢၼ်ၼႆႉႁွင်ႉဝႃႈ သႃႇသၼႃႇ။ သႃႇသၼႃႇ ပေႃးမႃးဢဝ်ၵႂၢမ်းပဵၼ်ၽႃႇသႃႇဝႃႈ ၵႂၢမ်းသင်ႇၵႂၢမ်းသွၼ် ၸဝ်ႈႁူႉဢၼ်ၼိုင်ႈ ၸဝ်ႈႁၼ်ႁူႉၼိုင်ႈ။ ပုတ်ႉထၸဝ်ႈႁဝ်း ၵိူတ်ႇဝၼ်းလႂ် ႁႂ်ႈပွင်ႇၸႂ်။ ပုတ်ႉထၸဝ်ႈ ၵိူတ်ႇဝၼ်းလိူၼ် 6 မူၼ်း ၸဝ်ႈႁၼ်ႁူႉ။ ပေႃးလိူၼ် 8 မူၼ်းမႃးၼႆႉ သမ်ႉၵႂႃႇဢဝ်ဢၼ်ႁႂ်ႈမၼ်းႁၼ်ႁူႉၼၼ်ႉ ၵႂႃႇလၢတ်ႈသွၼ်ပႆႇၸဝ်ႈဝႆႉ ၶီႇႁႃႈၸဝ်ႈၶဝ်။ ဢၼ်ၼၼ်ႉႁွင်ႉဝႃႈ သႃႇသၼႃႇ။ ဢၼ်မၼ်းႁၼ်ႁူႉ ၵႂႃႇလၢတ်ႈသွၼ်မၼ်းပိူၼ်ႈ။ ပေႃးႁဝ်းဝႃႈ မၼ်းသွၼ်ႁူႉၼၼ်ႉ ႁၼ်ႁူႉၼၼ်ႉ ၵေႃႉၼၼ်ႉ ႁူပ်ႉၺႃးသႃႇသၼႃႇ။ ႁၼ် ႁၼ်သင် ႁၼ်ၸဵပ်း ႁၼ်မႆႈ ႁၼ်ၵတ်း ႁၼ်သၼ်ႇ ႁၼ်ဝႆ ၵိူတ်ႇၶိုၼ်ႈမႃး။ ႁူႉဢၼ်သၼ်ႇဢၼ်ဝႆ ဢမ်ႇၸႂ်ႈၵဝ်ပဵၼ်ဢတ်ႉတ ၺႃးသႃႇသၼႃႇ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလႆႈယွၼ်း ၵႂႃႇၵမ်းလဵဝ်။ ပေႃးဢမ်ႇၺႃးသႃႇသၼႃႇ ၵႃႈၶႂ်ႈယွၼ်း ၵႂႃႇယွၼ်းမိူင်းလႂ် ၽႂ်ပၼ်ႁဝ်း၊ ၵႂႃႇယွၼ်းသင်ႇၶရၢတ်ႈ မၼ်းၵေႃႈဢမ်ႇလႆႈ မၼ်းႁိုဝ်ပၼ်ႁဝ်း၊ ၵႂႃႇယွၼ်းၸဝ်ႈၶႃႈၽိူဝ်း မၼ်းၵေႃႈဢမ်ႇလႆႈ ၵေႃႈမၼ်းတေႁိုဝ်ပၼ်ႁဝ်း၊ ၵႂႃႇယွၼ်းရႁၼ်းတႃႇၶဝ်ၸဝ်ႈ ဢၼ်ပိူၼ်ႈလႆႈ ပိူၼ်ႈသမ်ႉၸၢင်ႈႁိုဝ်ပၼ်ၼင်ႇၵဝ်ႇ ႁဵတ်းၵေႃႈမၼ်းလႆႈ။ ဢၼ်လီလႄႈ ဢၼ်ၶႃႈၼႆႉ ႁဵတ်းလႆႈ။ ပႃႇလိဝႃႈႁိုဝ် ၵမ်ႇမၵႃႇရၵေႃး ၼတ်ႉထိ၊ ၵူၼ်းႁဵတ်းၵၢၼ်ၵုသူဝ်ႇတႃႇၼ ဢမ်ႇမီး၊ ၵူၼ်းႁဵတ်းၵၢၼ်သီႇလ ဢမ်ႇမီး၊ ၵူၼ်းႁဵတ်းသမထ ဝိပသ်သၼႃႇ ၽႃႇဝၼႃႇ ဢမ်ႇမီး။ ဢၼ်ႁဵတ်းၵၢၼ်ဢၵုသူဝ်ႇ ပဵၼ်ၽႂ်၊ ဢၼ်ႁဵတ်းၵၢၼ်ဢမ်ႇလီ ပဵၼ်ဢၵုသူဝ်ႇၸႂ် မီး 12 သဵၼ်ႈၼေႃႈ။ ဢၼ်ႁဵတ်းၵၢၼ်လီ ပဵၼ်ၵုသူဝ်ႇ၊ ႁဵတ်းၵၢၼ်တႃႇၼ သီႇလ ပဵၼ်ၸႂ်ၵုသူဝ်ႇ မီးပႅတ်ႇသဵၼ်ႈ။ ႁဵတ်းၵၢၼ်သမထ ၽႃႇဝၼႃႇ ယုပ်ႈၼေႃ ၽွင်းၼေႃ ၶဝ်ႈၼေႃ ဢွၵ်ႇၼေႃ သမ်ႉမီးၵဝ်ႈသဵၼ်ႈ။ ႁဵတ်းၵၢၼ်လီ ပဵၼ်ၵုသူဝ်ႇ၊ ႁဵတ်းတႃႇၼ ႁဵတ်းသီႇလ ႁဵတ်းသမထ ၽႃႇဝၼႃႇ ပဵၼ်ၸႂ်ၵုသူဝ်ႇႁဵတ်း။ ၵူၼ်းႁဵတ်းဢမ်ႇၸႂ်ႈ ၵူၼ်းဢမ်ႇမီး၊ ပဵၼ်ၼိူဝ်ႉ ပဵၼ်ၼင် ပဵၼ်လုၵ်ႈ ပဵၼ်ဢဵၼ် ၵူၼ်းဢမ်ႇဢဝ်လႂ်ႁဵတ်း။ ပေႃးဢဝ်ၼိူဝ်ႉႁဵတ်း ၼိူဝ်ႉၸၢင်ႈၼမ်ႁႂ်ႈႁဝ်း ၸၢင်ႈလူဝ်ႇဝႃႈၵူၼ်းဢေႃႈ။ ပေႃးၵေႃႈႁူဝ်ႁဵတ်းၵူၼ်း ႁူဝ်ၸၢင်ႈၼမ်ႁႂ်ႈႁဝ်း၊ ပေႃးတိၼ်ႁဝ်းပဵၼ်ၵူၼ်း မႅင်းၶၢပ်ႇမႅင်းၸၢင်ႈၼမ်ႁႂ်ႈႁဝ်း၊ မႅင်းၶၢပ်ႇမႅင်းၸၢင်ႈပဵၼ်ၵူၼ်းဢေႃႈ။ ပေႃးၶူၼ်ႁဵတ်း ၶူၼ်မႃၼမ်ႁႂ်ႈႁဝ်း မႃၵေႃႈပဵၼ်ၵူၼ်းဢေႃႈၼႃႇ။ မၼ်းၸႂ်ႈၵူၼ်းဝႃႈ ဢၼ်ႁပ်ႉမီးပၺ်ႇၺႃႇ ႁူႉဝႃႈ ၸႃႇတိ ၸရႃႇ ပျႃႇထိ မရၼ တြႃးလူင်ၼႆႉ ၶၢၼ်ၸႂ် ဢၼ်ၼၼ်ႉပဵၼ်ၵူၼ်းဢေႃႈ။ ၵမ်းၼႆႉသမ်ႉ ႁၼ်တုၵ်ႉၶ ပဵၼ်ပရမၢတ်ႈဢေႃႈ။ ၸဵပ်းဝႃႇယေႃးထၢတ်ႈ၊ ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႇ ၼိမ် ပဵၼ်ဝႃႇယေႃးထၢတ်ႈ၊ မႆႈၵတ်း ပဵၼ်တေႇၸေႃးထၢတ်ႈ။ ဢၼ်ၼႆႉပဵၼ်ပရမၢတ်ႈ ဢမ်ႇၸႂ်ႈၵူၼ်း။ ပေႃးဢမ်ႇၸႂ်ႈၵူၼ်း ဢၼ်ႁၼ်ၸဵပ်း ၸဵပ်းလႄႈ ပဵၼ်သမႃႇထိႁၼ်။ ဢၼ်ၼၼ်ႉဝႃႈ ၸဵပ်း ၸဵပ်းလႄႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ပဵၼ်သမ်ႇမႃႇသင်ႇၵပ်ႉပ ၺႃးသႃႇသၼႃႇဢေႃႈ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ တိုၼ်းၵိူတ်ႇ ဢမ်ႇၵိူတ်ႇၸႂ်ႁဝ်း ဢမ်ႇႁေႃး လၢတ်ႈႁႂ်ႈလီ ၵူႈၵေႃႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၼ်ဝႆႉ။ ၶမ်ႈၼႆႉ ႁဝ်းၽိုၵ်းႁႂ်ႈႁဝ်းပဵၼ်ၵူၼ်း ၽိုၵ်းႁႂ်ႈပဵၼ်ၵူၼ်းပုတ်ႉထၽႃႇသႃႇ။ ၵူၼ်းပုတ်ႉထၽႃႇသႃႇၼႆႉ မီးႁိုဝ်ၼႆ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇ သမ်ႇမႃႇတိတ်ႉထိ တူၺ်းတီႈၸႂ်ႁဝ်းၼႆႉ ၸႂ်ႁူႉ မၼေႃးဝိၺ်ႇၺၢၼ်ႇၼႆႉ ဝေႇတၼႃႇ ႁပ်ႉၽၢင်ဢႃႈ တေႃးသ ႁပ်ႉၸဵပ်း ၸဵပ်းမၼ်း ၸဵပ်းမၼ်း ႁူႉပဵၼ်ၵၢၼ်မၼ်း၊ ဢၼ်ႁပ်ႉၸဵပ်းမၼ်းၵေႃႈ ပဵၼ်ၵၢၼ်မၼ်း၊ ဢၼ်ႁူႉၸဵပ်းမၼ်း ပဵၼ်မၼေႃးဝိၺ်ႇၺၢၼ်ႇ၊ ဢၼ်ႁၼ်ၸဵပ်းမၼ်း သမ်ႇမႃႇတိတ်ႉထိ။ ဢဝ်သမ်ႇမႃႇတိတ်ႉထိ တူၺ်းၸႂ်ႁူႉၸဵပ်း၊ ပေႃးႁၼ်ၸႂ်ႁူႉၸဵပ်းယဝ်ႉ ဝူၼ်ႉဝႃႈ ဢၼတ်ႉတ ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၵ်ႉၵၸႃႇလ လွင်းဢရိယႃႇ။ လွင်းၼႆႉ ပွင်ႇဝႃႈ ၵႅမ်။ ၵႂၢမ်းတႆးႁဝ်း ၼေႃႇၼႆႉ လွင်း။ ပေႃးဢဝ်ၵႂၢမ်းတႆးဝႃႈ လွင်းပဵၼ်ၽႂ် ၵႅမ် ၵႅမ်ၽႂ် ၵႅမ်သေႃးတႃႇပၼ်ႇၼေႃႈ။ ပေႃးၵႅမ်ၸူဝ်းၵေႃႈ ပဵၼ်သေႃးတႃႇပၼ်ႇၼေႃႈ။ ၼၢႆးပရၵ်ႉၼႆႉ ပဵၼ်ၵႅမ်ၼၢႆးဢမ်းၽိူဝ်း။ ပေႃးၼၢႆးဢမ်းၽိူဝ်းလူင်းဢႃႈ ၼၢႆးပရၵ်ႉၶိုၼ်ႈတႅၼ်း ၵေႃႈၶဝ်ႈၸႂ်။ လွင်းၼႆႉ ၵႂၢမ်းတႆးပွင်ႇဝႃႈ ၵႅမ်။ ၸဝ်ႈဢၼ်ဝႃႈ ဢမ်ႇပဵၼ်ၶႃႈၽႂ်။ ထတ်းဝႃႈ တေဢဝ်ၶုၼ်ၽီၶုၼ်သၢင်ၶဝ် လူင်းမႃးတေႃႇထိုင်ၶုၼ်ၵူၼ်း တေႃႇထိုင်သႅင်ႁၢၼ်ႉ ႁွတ်ႈထိုင်တုၵ်ႉဢွၼ်ႇၸၵ်းၵိူတ်ႇ ပဵၼ်ၶႃႈတၼ်ႇႁႃႇ။ တၼ်ႇႁႃႇပဵၼ်ဢတ်ႉတ မႃႇၼ လေႃးၽ သၢမ်ဢၼ်ၼႆႉပဵၼ်တၼ်ႇႁႃႇ။ တၼ်ႇႁႃႇၼႆႉ ပွင်ႇဝႃႈသင် ႁဵတ်းပၼ်ႁႂ်ႈလိူတ်ႇမႆႈ။ ဢတ်ႉတၼႆႉ မၼ်းဢမ်ႇၸႂ်ႈၶူပ်း ပဵၼ်မၺ်ႇၺၢတ်ႈ၊ ဢတ်ႉတပဵၼ်ၸႂ်၊ ဢတ်ႉတတိတ်ႉထိ ပွင်ႇဝႃႈ ႁၼ်ပဵၼ်ၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တိၼ်ၵဝ် ၼႂ်းတူဝ် ၼွၵ်ႈတူဝ်ဝႃႈ လုၵ်ႈၵဝ် လုၵ်ႈယိင်း လုၵ်ႈၸၢႆးၵဝ် ၽူဝ်ၵဝ် မေးၵဝ် ဢူႈၵဝ် မႄႈၵဝ် တေႃႇထိုင် မၢၼ်ႈမိူင်း ၸဝ်ႈၽႅၼ်ႇလိၼ်မူတ်းၼေႃႈ။ ဢၼ်ဝႃႈၸႂ် ဢၼ်ဝႃႈပဵၼ်ၵဝ် ပဵၼ်ဢတ်ႉတ။ ၵႃႈပဵၼ်သတ်ႉတဝႃႇတင်းမူတ်း ပဵၼ်ၶႃႈဢတ်ႉတမူတ်းဢေႃႈ။ ပေႃးၸဝ်ႈႁဝ်းၼႆႉ ယင်းဢမ်ႇမီးဢတ်ႉတ ၶဝ်ဝႃႈၸဝ်ႈ။ ၵူႈၵေႃႉၵူႈၵူၼ်း ႁဝ်းၶမ်ႈၼႆႉ ႁဝ်းမႃးပဵၼ်ၵူၼ်းယဝ်ႉ ႁဝ်းပဵၼ်ပုတ်ႉထၽႃႇသႃႇ။ ပေႃးပဵၼ်ပုတ်ႉထၽႃႇသႃႇ ဢဝ်သႃႇသၼႃႇၼမ်းၼႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ တူၺ်းတုၵ်ႉၶသဵတ်ႈၸႃႇ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသႃႇသၼ်ႇဝႆ ၸဵပ်းၵႆလႆ ၸဵပ်းတီႈၸႂ်။ ပေႃးမီးၸႂ်ႁူႉၸဵပ်း ၸဵပ်းဢမ်ႇမီး။ မိူဝ်ႈၸိူဝ်းၼႆႉ ၵႃႈၶႂ်ႈပေႃးၸဵပ်း မၼ်းမီးၸႂ်ႁူႉၸဵပ်း ၸႂ်ႁူႉၸဵပ်း ပွၼ်ႈမႃးပေႃးၸဵပ်း။ ဢတ်ႉတပဵၼ်ႁဵတ်ႇတုၵ်ႉၶ ႁဵတ်ႇဢၵျွင်းတုၵ်ႉၶ ႁဵတ်ႇ တုၵ်ႉၶၼႆႉ သမ်ႉပဵၼ်ၽွၼ်း။ ပေႃးႁဵတ်ႇဢတ်ႉတႁၢႆယဝ်ႉ တုၵ်ႉၶၶၢၼ်ၸႂ်မႃးၵေႃႈ ဢမ်ႇမီး မၵ်ႉၽူဝ်ႇၼိပ်ႉပၢၼ်ႇၼေႃႈ ပဵၼ်ဢၼတ်ႉတ။ ပုတ်ႉထၸဝ်ႈဝႃႈႁိုဝ် ဢတ်ႉတေၼ တုၵ်ႉၵတိ ဢတ်ႉတၼေႃး တုၵ်ႉၶေႃး။ ဢတ်ႉတၸႂ်မႃးၵဝ်ၵဝ်ၼႆႉ ႁဵတ်းသၢင်ႈႁၢင်ႈပွင်မၼ်း ႁႂ်ႈလႆႈတုၵ်ႉၶ။ ဢၼတ်ႉတႁဝ်းမႃး ဢၼတ်ႉတေၼ ဢၼတ်ႉတၼေႃး သုၶေႃး မၼ်းၼႆႉ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႃႇ ႁဵတ်းပၼ်ႁႂ်ႈသုၶ။ သုၶပဵၼ်ဢီႈဝႆႉ ၵူၼ်းၵေႃႉမႃးႁၼ်မႄႈထဝ်ႈ မႃမႄႈထဝ်ႈ မႃမႄႈထဝ်ႈၼႆႉၼႃႇ ပေႃးဢမ်ႇၸႂ်ႈဢတ်ႉတ ၵဝ်ပဵၼ်မႃမႄႈထဝ်ႈ မၼ်းပဵၼ်မႃမႄႈၼုမ်ႇ မႃသွင်တူဝ်ၶူပ်းၵၼ်ယဝ်ႉ ၵတ်းယဵၼ် ပေႃးၸႂ်ႈဢတ်ႉတ မႃမႄႈထဝ်ႈ မႃမီးပဵၼ်ဢတ်ႉတ ၶူဝ်ႁႄႈၼႆႉ ၵတ်းယဵၼ်ယဝ်ႉ။ ဢီႇမႃ ဢၢႆႈမႃ မႃသွင်တူဝ်ၶူပ်းၵၼ်ယဝ်ႉ။ ဢီႇမႃ မႃမီးဢၼတ်ႉတ ၵတ်းယဵၼ်ယဝ်ႉၼႆႉ တေႃႇၵတ်းယဵၼ်။ ဢတ်ႉတႁဵတ်းပၼ်တၢင်းၵတ်းယဵၼ်ၼႆႉ တေႃႇႁွတ်ႈထိုင်ၼိပ်ႉပၢၼ်ႇၼႃႇ။ ၶမ်ႈၼႆႉ ပဵၼ်ၶမ်ႈဢတ်ႉတတေႇ ပွင်ႇမူၼ်ႈၵေႃႈ ၼင်ႇႁိုဝ်မႃး တီႈၵျွင်းၵေႃႈ ဢမ်ႇလႆႈယူႇ ၵတ်းၵတ်းယဵၼ်ယဵၼ် ဢမ်ႇလႆႈယူႇ ၵဝ်မႃး သုၵ်ႉသၵ်ႉၼႃႇ လႆႈမႃးၶၢမ်ႇတြႃး လႆႈမႃးၽုၵ်ႇ ယၢင်ႇႁေႃးၶႅမ်ႉၶႅမ်ႉ။ ဢၼ်ၵူၼ်းတႆးႁဝ်း ဢမ်ႇယၢမ်ႈထွမ်ႇၼႃႇ ယိၼ်းတီႈႁေႃးၼႄ တီႈသဵင်ဝႆႉ မိူဝ်းပိုတ်ႇၼႄၵၼ် ၶမ်ႈၼႆႉ လႆႈပေႃးမိူၼ်ၼၼ်ၼႆႉ ၼိုင်ႈ ၵူၼ်းပဵၼ်ၽႂ် မီးၸႂ်ၺၢၼ်ႇပၺ်ႇၺႃႇ ႁူႉဝႃႈ ၸႃႇတိ တြႃး ၸႃႇတိ တြႃးလူင် ၶီႇၽိူဝ်ႇဝႆႉ ပဵၼ်တုၵ်ႉၶ ပဵၼ်ၵူၼ်းၼႆႉ။ ၵမ်းၼႆႉ ပုတ်ႉထၽႃႇသႃႇ ႁႂ်ႈပဵၼ်ၽႂ် မီးၸႂ်ၺၢၼ်ႇပၺ်ႇၺႃႇ ႁၼ်တုၵ်ႉၶသဵတ်ႈၸႃႇ ပရမၢတ်ႈ မီးၸႂ်ၺၢၼ်ႇပၺ်ႇၺႃႇ တုၵ်ႉၶသဵတ်ႈၸႃႇ ၶၢၼ်ၸႂ်လူင်ၼႆႉ ဢမ်ႇၸႂ်ႈၵဝ်ပဵၼ်ဢတ်ႉတ။ ဢၼ်ၼႆႉပဵၼ်ၵူၼ်းမၼ်းၸဝ်ႈၼႃႇ။ ပေႃးပဵၼ်ၵူၼ်းမၼ်းၸဝ်ႈ ၵႂႃႇၸွမ်းမၼ်းဢႃႈ၊ ပေႃးဢမ်ႇၸႂ်ႈၵူၼ်းမၼ်း ၵႂႃႇၸွမ်းမၼ်းၼေႃႈ။ ၶမ်ႈၼႆႉ ႁဝ်းလၢတ်ႈၼႄၵၼ်ၼႃႇ ၵူၺ်းၵူႈၵေႃႉ ႁႂ်ႈဢွၼ်ၵၼ်ၽိုၵ်းၼင်ႈ တေၼင်ႈ ပေႃးဢဝ်ပႅပ်ႇပူၼ်ႉထီးဝႃႈၼႆ ၼင်ႈႁႂ်ႈၼႆ ၶမ်ႈၼႆႉ ၶိုၼ်းတၢႆၵဝ်ႇ။ ၵူၼ်းတၢႆပဵၼ်ၸီႇဝတႃႇ ဢတ်ႉတတၢႆပဵၼ်ဢရိယႃႇ လႆႈတၢႆၵေႃႈလီၼႃႇ။ ၵူၼ်းဢမ်ႇတၢႆ ဢတ်ႉတၸႂ်ဝႃႈ ၵဝ်ၵဝ်တၢႆၼႃႇ။ ပၼ်ၵၼ်ႁဵတ်းၼႆ ႁဝ်းတေႁပ်ႉၵမ်ႇမထၢၼ်းၼႆႉ ပၼ်ၵၼ်ၼင်ႈၼႃႇ။ ၼင်ႈႁိုင်ႁိုင် ယႃႇပေတူင်ႉပေၼိုင် တၵ်းထိုင်ဢၼတ်ႉတ။ ပေႃးတူင်ႉပေႃးၼိုင် ဢမ်ႇထိုင်ဢၼတ်ႉတ။ ၸဵပ်းၵေႃႈႁိုင်ၸဵပ်းၸဵပ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်တိၵ်းတိၵ်း။ ပေႃးၵဝ်မီးၸဵပ်း မၼ်းႁၢႆၵမ်းလဵဝ်။ သၢၼ်ႇၼဵတ်း ၼဵတ်းၵေႃႈႁိုင်ၼဵတ်း သၢၼ်ႇၵေႃႈႁိုင်သၢၼ်ႇ ၸႂ်ၵဝ် ဢမ်ႇမီးၵဝ်တိၵ်းတိၵ်း။ ပေႃးၸႂ်မႃးၵဝ်ၵဝ်ဢွၵ်ႇၵႂႃႇ မၼ်းၵေႃႈႁၢႆဢဝ်ၼႃႇ။ ၶဝ်ႈၸႂ်ၵၼ်ၵူႈၵေႃႉၼေႃႈ။ ၶဝ်ႈၸႂ်ၵူၼ်းမိူင်းၼေႃႈ။ ၶဝ်ႈၸႂ် ဢိူဝ်ႈ လီယဝ်ႉၼႃႇ။ ၵူၼ်းမိူင်းၶဝ် ၽုတ်းထမ်း ႁႂ်ႈထႆးယႂ်ႇလူး ထႆးၽုတ်းထမ်း ႁႂ်ႈၵူၼ်းမိူင်း။